ဢႃး မႃးလေႃးၵၼ်ၵေႃႈ မီးယူႇၼႂ်းတူဝ် ဢႃး ၼႆႉၶႃႈၼေႃႈ။ ၼႂ်း ဢူး ႁေ ဢၢႆး ႁေ မႃးလေႃးၵၼ်ၵေႃႈ မီးယူႇၼႂ်းတူဝ် ဢႃး ၼႆႉၶႃႈ။ ဢူဝ်ႇၶေႇ ၼႂ်း ဢူး ႁေ ဢၢင်း ၵေႃႈ မႃးမီးယူႇၼႂ်းတူဝ် ဢႃး ၼႆႉၶႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပေႃးဝႃႈတူဝ်သရမၼ်း မီးသွင်တူဝ်ၶိုၼ်ႈၼိူဝ်ၵႂႃႇၼႆ ႁႂ်ႈဝၢင်းဝႆႉၼိူဝ်တူဝ် ဢႃး လႄႈ တူဝ် ဢိူဝ်း တိၵ်းၵူၺ်းၼႆၶႃႈၼေႃႈ။ ၽႃႇႁၢင်ႈမၼ်းပဵၼ်ၸိူင်ႉၼႆၶႃႈ။ ဢူဝ်ႇၶေႇ ၼႆႉပဵၼ်ပၵ်းပိူင်မၼ်း ၶေႃႈထီႉသွင်ၶႃႈၼေႃႈ။ ၵမ်းၼႆႉ ၶေႃႈထီႉသၢမ်ၼႆႉသမ်ႉၼႆႉ ပေႃးတူဝ် ဢေႃး လႄႈ တူဝ် ဢူး ၼႆႉ ၸႂ်ႉတိုဝ်းၸွမ်းၵၼ်ၼႆ ႁႂ်ႈဝၢင်းဝႆႉၼိူဝ်တူဝ် ဢေႃး တိၵ်းၶႃႈၼေႃႈ။ ၸိူင်ႉၼႆၶႃႈ ပိူင်တႅၵ်ႈမၼ်းၶႃႈၼေႃႈ။ ယွၼ်ႉပိူဝ်ႈဝႃႈ ၵၢၼ်ၸႂ်ႉတိုဝ်းၵိုၵ်းၵၼ်သွင်တူဝ်ၼႆႉ ၵမ်းမၼ်းတေယူႇတၢင်းၼႃႈ ၵမ်းမၼ်းတေယူႇတၢင်းလင် ၸိူင်ႉၼႆၶႃႈၼေႃႈ။ ၸိူင်ႉၼႆၶႃႈ။ ဢေႃး ႁေ ဢူး ဢၢၼ်ႇဝႃႈ ဢူဝ်း ဢူဝ်း။ သဵင်သိုင်ႇတႅမ်ႈမၼ်းၵေႃႈ ဝႆႉၼိူဝ်တူဝ် ဢေႃး တိၵ်းတိၵ်းၶႃႈၼေႃႈ။ ၼႂ်း ဢူး ႁေ ဢေႃး ၵေႃႈ ဢေႃး ဢေႃး ၼႆၶႃႈ။ ၼႆႉၵေႃႈ မီးၼိူဝ်တူဝ် ဢေႃး ၼႆယူႇၶႃႈ။ ၶေႃႈထီႉသၢမ်ၼႆႉၵေႃႈ ဢမ်ႇယၢပ်ႇၶႃႈၼေႃႈ။ ဢေႃး ႁေ ဢူး ၸႂ်ႉတိုဝ်းၸွမ်းၵၼ်ၼႆၵေႃႈ ႁႂ်ႈဝၢင်းဝႆႉၼိူဝ်တူဝ် ဢေႃး တိၵ်းၶႃႈ။ ၵမ်းၼႆႉ ၶေႃႈထီႉသီႇသမ်ႉၼႆႉ ပေႃး ဢီး ႁေ ဢူး ၸႂ်ႉတိုဝ်းၸွမ်းၵၼ်သမ်ႉၼႆႉ တူဝ်လႂ်ယူႇၽၢႆႇလင်ၵေႃႈ ႁႂ်ႈဝၢင်းဝႆႉတူဝ်ၼၼ်ႉတိၵ်းၼႆၶႃႈၼေႃႈ။ တူဝ်လႂ်ယူႇၽၢႆႇလင်ၵေႃႈ ႁႂ်ႈဝၢင်းဝႆႉၼိူဝ်တူဝ်ၼၼ်ႉၶႃႈ သွင်တူဝ်ၼႆႉၶႃႈၼေႃႈ။ ယွၼ်ႉပိူဝ်ႈဝႃႈ မၼ်းတေမီးၵမ်း ဢူး ယူႇတၢင်းလင်ဝႃႈ ၵမ်း ဢူး ယူႇတၢင်းၼႃႈဝႃႈ ၸိူင်ႉၼႆၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၽႂ်ယူႇတၢင်းလင်ၵေႃႈ သႂ်ႇဝႆႉၼိူဝ်တူဝ်ၼၼ်ႉၶႃႈၼေႃႈ သွင်တူဝ်ၼႆႉၶႃႈ။ ဢၼ်ၼႆႉ ဢီး ႁေ ဢူး ဢၢၼ်ႇဝႃႈ ဢီးဢူဝ်း ဢီးဢူဝ်း ၼႆၶႃႈၼေႃႈ။ ဢၼ်ၼႆႉသမ်ႉပဵၼ် ဢူး ႁေ ဢီး ၶႃႈၼေႃႈ။ ဢူး ႁေ ဢီး ၵေႃႈ ဢူၺ်း ဢူၺ်း ၼႆၼၼ်ႉယဝ်ႉၶႃႈ။ ၼႆႉၵေႃႈ ဢမ်ႇယၢပ်ႇၶႃႈၼေႃႈ။ ၶေႃႈထီႉၼိုင်ႈၼႆႉၵေႃႈ ပေႃးမၼ်းမီးတူဝ်လဵဝ်ၵေႃႈ ဝၢင်းဝႆႉၼိူဝ်တူဝ်ၸဝ်ႈၸိူဝ်းၼႆႉတိၵ်းၵူၺ်းၶႃႈၼေႃႈ။ ပေႃးမၼ်းမီးတူဝ်လဵဝ်တႄႉၵေႃႈ ဢမ်ႇယၢပ်ႇၶႃႈၼေႃႈ။ ပေႃးသရမၼ်းမီးတူဝ်လဵဝ် ဢမ်ႇယၢပ်ႇၶႃႈ ဝၢင်းဝႆႉသႂ်ႇၼိူဝ်မၼ်းၼႆႉတိၵ်းၵူၺ်း။ ၵမ်းၼႆႉ ပေႃးသရမၼ်းမီးသွင်တူဝ်ၶိုၼ်ႈၼိူဝ်သမ်ႉၼႆႉ ႁႂ်ႈဝၢင်းဝႆႉၼိူဝ်တူဝ် ဢႃး လႄႈ တူဝ် ဢိူဝ်း တိၵ်းၵူၺ်းၶႃႈၼေႃႈ။ ၵမ်းၼႆႉ ပေႃးပဵၼ်ၶေႃႈထီႉသၢမ်ၼႆႉသမ်ႉ ပေႃး ဢေႃး ႁေ ဢူး ၸႂ်ႉတိုဝ်းၸွမ်းၵၼ်သမ်ႉ ႁႂ်ႈသႂ်ႇဝႆႉၼိူဝ် ဢေႃး တိၵ်းတိၵ်းၶႃႈၼေႃႈ။ ၵမ်းၼႆႉ ၶေႃႈထီႉသီႇသမ်ႉ ပေႃး ဢီး ႁေ ဢူး ၸႂ်ႉတိုဝ်းၸွမ်းၵၼ်သမ်ႉ တူဝ်လႂ်ယူႇၽၢႆႇလင်ၵေႃႈ ႁႂ်ႈသႂ်ႇဝႆႉၼိူဝ်တူဝ်ၼၼ်ႉၼႆၶႃႈ။ မိူဝ်ႈ ဢူး ယူႇၽၢႆႇလင်ၵေႃႈ သႂ်ႇဝႆႉၼိူဝ် ဢူး၊ မိူဝ်ႈ ဢီး ယူႇၽၢႆႇလင်ၵေႃႈ သႂ်ႇဝႆႉၼိူဝ် ဢီး ၶႃႈၼေႃႈ။ ဢူဝ်ႇၶေႇ ၸဝ်ႈၸိူဝ်းၼႆႉပဵၼ် လၵ်းပိူင် ၵၢၼ်ဝႆႉဝၢင်းသိုင်ႇတႅဝ်းမၼ်းၶႃႈၼေႃႈ။ ဢူဝ်ႇၶေႇ ၸိူင်ႉၼႆၵေႃႈ မီးၵႃႈၼႆႉၵူၺ်းၶႃႈ။ ဢူဝ်ႇၶေႇ ၵမ်းၼႆႉ ႁဝ်းမႃးတူၺ်း ၽၢင်ႁၢင်ႈပိူင်တႅၵ်ႈမၼ်း တင်းမူတ်းတင်းသဵင်ႈၶႃႈၼေႃႈ။ ၵေႃႈ ၵဵဝ်ႇၵပ်းလူၺ်ႈ ၵၢၼ်ဝၢင်းသိုင်ႇတႅဝ်းမၼ်းၼႆႉ လုၵ်ႈႁဵၼ်းၶဝ် တေႁၼ်ၸိူင်ႉၼႆ တင်းမူတ်းတင်းသဵင်ႈၼႆႉ တေမီးၸိူင်ႉၼႆၵူၺ်းၶႃႈၼေႃႈ။ သဵင်မၼ်းတင်းမူတ်း 36 ၼၼ်ႉၵေႃႈ မီးယူႇၸိူင်ႉၼႆၶႃႈၼေႃႈ။ သိုင်ႇတႅဝ်းမၼ်း ယူႇၼႂ်းတူဝ်လႂ်မၼ်းၼႆႉၵေႃႈ ၽၢင်ႁၢင်ႈမီးယူႇၸိူင်ႉၼႆၵူၺ်းၶႃႈၼေႃႈ။ ၼိုင်ႈ တင်းသဵင်ၶႃႈ။ ဢၢႆ ဢဝ် ဢၼ် ဢၢင်း ၵေႃႈ ယူႇၼႂ်းတူဝ် ဢႃး မူတ်းၶႃႈၼေႃႈ။ ဢူဝ် ႁေ ဢူင်း ၵေႃႈ တေလႆႈဝႆႉၼိူဝ် ဢေႃး တိၵ်းၶႃႈၼေႃႈ။ ၼႆႉၵေႃႈ ဢိူဝ်း ၸိူင်ႉၼႆၵေႃႈ ယူႇၼႂ်းတူဝ် ဢိူဝ်း မူတ်းၶႃႈၼေႃႈ။ ဢိူဝ်း ဢေး ဢိူၼ်း ဢိူင်း ၸိူင်ႉၼႆၵေႃႈ ယႃး ယဝ်း ၼႆႉၵေႃႈ သႂ်ႇဝႆႉၼႂ်းတူဝ် ဢႃး ၶႃႈၼေႃႈ။ ယႄး သႂ်ႇဝႆႉၼႂ်းတူဝ် ဢိူဝ်း ၶႃႈၼေႃႈ။ ယဝ်း ၼႆႉသမ်ႉပဵၼ် ဢူၺ်း။ ဢူဝ်ႇၶေႇ ဢၼ်ၼႆႉ တူဝ်လႂ်ယူႇတၢင်းလင်ၵေႃႈ သႂ်ႇဝႆႉၼႂ်းတူဝ်ၼၼ်ႉမႃးၶႃႈၼေႃႈ။ ဢီး ႁေ ဢူး ၸႂ်ႉတိုဝ်းၸွမ်းၵၼ်ၼၼ်ႉၶႃႈ။ ဢူဝ်ႇၶေႇ ၽၢင်ႁၢင်ႈပိူင်တႅၵ်ႈမၼ်း ၸိူဝ်းၸိူဝ်းၼႆႉ တင်းမူတ်းတင်းသဵင်ႈၼႆႉၵေႃႈ ယူႇၼႂ်းလၵ်းပိူင် ၶေႃႈထီႉၼိုင်ႈ ၶေႃႈထီႉသွင် ၶေႃႈထီႉသၢမ် ၶေႃႈထီႉသီႇ မိူဝ်ႈၵႆႈၼႆႉၵူၺ်းၶႃႈၼေႃႈ။ ၸိူင်ႉၼႆၵူၺ်းၶႃႈ။ လုၵ်ႈႁဵၼ်းၶဝ် ယႃႇပေၵၢင်ႈၶႃႈၼေႃႈ။ ဢၼ်ၼႆႉၵေႃႈ ၶူးၶႂ်ႈဢဝ်မႃးႁဵတ်းပဵၼ်ၽၢင်ႁၢင်ႈ ႁူဝ်ႁုပ်ႈမၼ်း တင်းမူတ်းတင်းသဵင်ႈ ႁၢင်ႈၽၢင်မၼ်း ၵႂႃႇယူႇၼႂ်းတူဝ်လႂ်ၵူၺ်းၵူၺ်းၼႆ ၶႂ်ႈႁႂ်ႈလုၵ်ႈႁဵၼ်းၶဝ် ပွင်ႇၸႂ်ႁၼ်ႁၢင်ႈၽၢင်မၼ်း မူတ်းမူတ်းၸွမ်းၵၼ် ၵႃႈၼၼ်ႉၵူၺ်းၶႃႈၼေႃႈ။ ၸိူင်ႉၼႆၶႃႈ။ ဢူဝ်ႇၶေႇ ၵမ်းၼႆႉ ႁဝ်းပွင်ႇၸႂ် တင်းမူတ်းတင်းသဵင်ႈယဝ်ႉၶႃႈၼေႃႈ။ လွၵ်းလၢႆးဝၢင်းသိုင်ႇတႅဝ်းမၼ်းၼႆႉ လွၵ်းလၢႆးဢၢၼ်ႇပွင်သဵင်ဢွၵ်ႇမၼ်းၼႆႉ ၵမ်းၼႆႉ ႁဝ်းသိုပ်ႇၶိုၼ်ႈမႃးလဵပ်ႈႁဵၼ်း ၵဵဝ်ႇၵပ်းလူၺ်ႈ လၢႆးပွင်တူဝ်လႄႈ လၢႆးဢၢၼ်ႇဢွၵ်ႇသဵင်မၼ်းထႅင်ႈ ၼမ်ၼမ်။